သုင်ၵူႈၵေႃႉၼႆၶႃႈၼေႃႈ။ ၼႆႉ ၽွင်းမိူဝ်ႈႁဝ်းၶႃႈ တေဢွၵ်ႇၶၢဝ်းတၢင်းၵႂႃႇတီႈဝတ်ႉၽႃႉယႂ်ႇၼႆၶႃႈၼေႃႈ။ ၼႆႉႁဝ်းၶႃႈမႃးလီတီႈ လူင်းႁႅမ်းတီႈၶျူၼ်းပူႇရီႇၼႆႉ တေဢွၵ်ႇၶၢဝ်းတၢင်းၵႂႃႇပထယႃးၼႆၶႃႈ။ ၼႆႉၵေႃႈဢဝ် ၼႆႉၵေႃႈပဵၼ်မိူဝ်ႈၽွင်းယၢမ်းႁဝ်းၶႃႈ ဢွၵ်ႇၶၢဝ်းတၢင်းၵႂႃႇၼႆၶႃႈၼေႃႈ။ ၼႆႉၵေႃႈဢဝ်လႄႇတူၺ်းၸွမ်းလၢႆးၸွမ်းတၢင်း ၼႂ်းဝၢၼ်ႈမိူင်းပိူၼ်ႈၼႆၶႃႈၼေႃႈ။ ၼႆႉႁဝ်းၶႃႈမႃးၽၵ်းယဝ်ႉလႄႈ တေဢွၵ်ႇၵႂႃႇၼႆၶႃႈၼေႃႈ။ ၼႆႉၵေႃႈ တီႈၼႆႈၵေႃႈ ႁဝ်းၶႃႈတေလႆႈမႃးပႂ်ႉၾႆးလႅင်ၵမ်းၼိုင်ႈၶႃႈၼေႃႈ။ ပႂ်ႉၾႆးလႅင်ၵမ်းၼိုင်ႈၶႃႈ။ ၼႆႉၵေႃႈ ၶဝ်ၸၢၵ်ႇႁဝ်းၶႃႈ တေပႂ်ႉၾႆးၶဵဝ်ၾႆးလႅင်ယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈတေသိုပ်ႇၵႂႃႇပႂ်ႉထႅင်ႈတၢင်းၼႃႈၼၼ်ႉၼႆၶႃႈ။ ၼႆႉၵေႃႈၶဝ် ဢေႃႈၶႃႈ တီႈၼႆႈၵေႃႈ ႁဝ်းၶႃႈတေလႆႈမႃးပႂ်ႉၾႆးၶဵဝ်ၾႆးလႅင်မၼ်းၼႆၶႃႈၼေႃႈ။ ထိုင်ၸိူဝ်ႉဝႃႈ ႁဝ်းၶႃႈပႂ်ႉၾႆးၶဵဝ်ၾႆးလႅင်ယဝ်ႉၼႆ ႁဝ်းၶႃႈတေဢွၵ်ႇၶၢဝ်းတၢင်းၵႂႃႇတၢင်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ် လႆႈပႂ်ႉယဝ်ႉၵေႃႈ ထိုင်ၶၢဝ်းယၢမ်းႁဝ်းၵႂႃႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈလႆႈၵႂႃႇလဵၼ်ႈတူၺ်း ၸွမ်းလၢႆးၸွမ်းတၢင်းမိူင်းပိူၼ်ႈ ဝၢၼ်ႈပိူၼ်ႈမိူင်းပိူၼ်ႈၼႆၶႃႈ။ ၼႆႉၵေႃႈႁဝ်း ၼႆႉၵေႃႈလႆႈဢဝ်ၾူၼ်းလႄႈ ထၢႆႇဝႆႉၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈၵေႃႈ မႂ်ႇသုင်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးထိုင်တီႈ ဝတ်ႉၽႃႉယႂ်ႇၼႆၶႃႈၼေႃႈ။ တီႈတၢင်းၶိုၼ်ႈမႃးတႄႉ တေပဵၼ်တၢင်းၼႆႉၶႃႈၼေႃႈ။ တေပဵၼ်တၢင်းၼႆႉၼႆၶႃႈ။ တီႈပိူၼ်ႈမႃးလဵၼ်ႈမႃး ဢဝ်ဝႆႉၽြႃးတၢင်းၼႆႉၼႆၶႃႈၼေႃႈ။ တၢင်းၶိုၼ်ႈမၼ်းၵႂႃႇ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ႁႂ်ႈၵေႃႉၶဝ်တူၺ်းၸွမ်းၶႃႈၼႆၶႃႈ။ တေမိူၼ်ၼႆၼႆၶႃႈၼေႃႈ။ ၵေႃႈ ယဝ်ႉၵေႃႈ သင်ၸိူဝ်ႉၶႃႈ ၶဝ်ႈမႃးလဵၼ်ႈၼႆၵေႃႈ တၢင်းၼႆႉသမ်ႉ တေပဵၼ်ႁွင်ႈၼမ်ႉမၼ်းၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေဢွၼ်ဢၢႆႈၵေႃႉႁဝ်း ၶိုၼ်ႈၵႂႃႇလႄႇၵႂႃႇဝႆႈသႃ တူၺ်းတၢင်းၼိူဝ်မၼ်းၼႆၶႃႈၼေႃႈ ဝႃႈမၼ်းမီးၸိူင်ႉႁိုဝ် မီးသင်လၢႆလၢႆၼႆၶႃႈၼေႃႈ။ ဢၢႆႈၵေႃႉႁဝ်း ႁဝ်းၶႃႈၵႂႃႇတူၺ်းၸွမ်းၵၼ်ၼႆၶႃႈၵေႃႈ ဢၼ်ၼႆႉၵေႃႈ ၶႃႈတေဢွၼ်ဢၢႆႈၵေႃႉႁဝ်း ၶိုၼ်ႈၵႂႃႇလႄႇၽႅၼ်တူၺ်း တၢင်းၼိူဝ်မၼ်းၼႆၼႆၶႃႈၵေႃႈ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၶႃႈ ႁဝ်းၶႃႈၵႂႃႇလူၵႂႃႇဝႆႈတီႈ ၸဝ်ႈၽြႃးတၢင်းၼိူဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လင်ၸၢၵ်ႇႁဝ်းၶႃႈ ၶိုၼ်ႈမႃးထိုင်တၢင်းၼိူဝ်ၼႆႉၼႆၶႃႈၼေႃႈ ႁဝ်းၶႃႈၵေႃႈ တေလႆႈႁၼ် ႁၢင်ႈၸဝ်ႈၽြႃးၼႆႉ ယႂ်ႇတႄႉၼႆၶႃႈၼေႃႈ ယႂ်ႇတႄႉယႂ်ႇဝႃႈၼႆၶႃႈ။ ယဝ်ႉၵေႃႈ တေမီးၵူၼ်းလၢႆလၢႆၸိူဝ်ႉလၢႆလၢႆမဵဝ်း တီႈဢၼ်မႃးလႄႇမႃးထွင်ႈထဵဝ်ႈ မႃးလူႇမႃးဝႆႈၼႆၶႃႈၼေႃႈ။ တေမီးၽြႃးလင်ၼႆႉ မႃးၼႆႉ ယဝ်ႉၵေႃႈ ၵူၼ်းတႆးတႄႉၵေႃႈ တေမီးၸုမ်းႁဝ်းၵူၺ်းၼႆၶႃႈၼေႃႈ။ ၵေႃႈတေပဵၼ် လႆႈဝႃႈ ႁဝ်းၶႃႈၵေႃႈ လႄႇၵႆတႄႉၼႆၶႃႈၼေႃႈ။ ၼႆႉပဵၼ်ႁၢင်ႈၸဝ်ႈၽြႃးၼႆၶႃႈၼေႃႈ။ တေဢွၼ်ဢၢႆႈၵေႃႉႁဝ်း တူၺ်းမႃးၸမ်ၸမ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ ယဝ်ႉၵေႃႈ လႆႈဝႃႈ သူယႂ်ႇတႄႉၼႆၶႃႈ ဢၢႆႈၵေႃႉႁဝ်းၶႃႈၼေႃႈ။ တီႈႁဝ်းၶႃႈလႆႈၵႂႃႇထိုင်ၼႆႉၵေႃႈ လႆႈဝႃႈ ၵမ်ႇသုင်မုၼ်လီ ယဝ်ႉၵေႃႈ လႆႈၵႂႃႇထိုင်ၼႆၶႃႈ။ ၸမ်ၸိူဝ်းၼႆႉၵေႃႈ ပိူၼ်ႈလႆႈၶၢႆဝႆႉ ဢၼ်ႁွႆးဢၼ်တိုဝ်းၼႆၶႃႈၼေႃႈ တီႈႁၢင်ႈၸဝ်ႈၽြႃးၶဝ်ၼႆၶႃႈၼေႃႈ။ မၼ်းၵေႃႈ တီႈဢၼ်ၸိူင်ႉၶႃႈ ႁဝ်းၶႃႈပူႇၸေႃႇမႃး ယဝ်ႉၵေႃႈ မႃးႁွႆႈသႂ်ႇၸွမ်းၶေႃးႁဝ်းၼႆၶႃႈၼေႃႈ။ ဢၼ်ၼႆႉသမ်ႉ တေပဵၼ်တၢင်းၼႃႈၸဝ်ႈၽြႃးၼႆၶႃႈၼေႃႈ။ ပိူၼ်ႈလႆႈႁႂ်ႈႁဝ်းၶႃႈမႃးသွၼ်းၼမ်ႉၵေႃႈလႆႈ ယဝ်ႉၵေႃႈ မီးလုၵ်ႈဢွၼ်ႇၽႂ်လုၵ်ႈဢွၼ်ႇမၼ်းၼႆၶႃႈ တၢင်းၼႃႈၸဝ်ႈၽြႃးၼႆႉၼႆၶႃႈၼေႃႈ ဢၢႆႈၵေႃႉၶဝ် ၵေႃႈလႆႈဝႃႈပဵၼ်ဢၼ်ႁၢင်ႈလီတႄႉတႄႉၼႆၶႃႈၼေႃႈ။ လႆႈဝႃႈပဵၼ်ဢၼ်ႁၢင်ႈလီတႄႉတႄႉၼႆၶႃႈ။ တီႈၼႆႈၵေႃႈ တေပဵၼ်မွၵ်ႇၼႆ ႁဝ်းၶႃႈမႃးလူႇငိုၼ်းၼႆၼႆၶႃႈၼေႃႈ။ တီႈၸွမ်းၸိူဝ်းၼႆႉ ပိူၼ်ႈလႆႈဝႆႉပၼ်တီႈလူႇငိုၼ်းၼႆၶႃႈ ဢၢႆႈၵေႃႉၶဝ်။ တီႈၼႆႈၶႃႈ တေပဵၼ်ႁၢင်ႈၸဝ်ႈၽြႃးၵူႈသႅၼ်းသႅၼ်းၼႆၶႃႈၼေႃႈ။ တၢင်းၼႆႉၶႃႈ တေပဵၼ်မီးႁႂ်ႈၽြႃးၶႄႇသေၼႆၶႃႈ ဢၢႆႈၵေႃႉၶဝ်။ လင်ၸၢၵ်ႇႁဝ်းၶႃႈမႃး တေမႃးထိုင်ယဝ်ႉၼႆ တၢင်းၼိူဝ်ၼႆႉ တေမီးလူမ်းၵတ်းယဵၼ်လီၶႅမ်ႉတႄႉၼႆၶႃႈ ဢၢႆႈၵေႃႉၶဝ်။ တီႈၼႆႈသမ်ႉ တေပဵၼ်သႃလႃးၼႆၶႃႈၼေႃႈ။ တေပဵၼ်ၵျွင်းဢွၼ်ႇၸိူင်ႉၼၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ မိူင်းႁဝ်းၶဝ်လႆႈႁွင်ႉၸိူင်ႉၼႆၼႆၶႃႈ ဢၢႆႈၵေႃႉၶဝ်။ ၼႆႉၵေႃႈ ႁဝ်းၶႃႈတေလူင်းမႃးၶိုၼ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈလူင်းမႃးၶိုၼ်းယဝ်ႉၼႆၶႃႈ။